ပဵၼ်ၸဝ်ႈႁဝ်း ပွင်ႇလႅင်း ၵၢမ်ႇၸဵတ်းၶေႃႈ ဢၼ်ပိူင်ႈၵၼ်။ ၼိုင်ႈ၊ ႁႅမ်သတ်းဢသၢၵ်ႈပွတ်း ဢမ်ႇႁႅမ်သတ်းဢသၢၵ်ႈယၢဝ်း။ သွင်၊ တဵၵ်းတဵင် ႁိုဝ်ပေႉၵိၼ်သတ်း မီးတၢင်းပဵၼ်ၼမ်၊ ဢမ်ႇတဵၵ်းတဵင်ပေႉၵိၼ် မီးတၢင်းပဵၼ်ဢေႇ။ သၢမ်၊ ၸႂ်လမ်ငၢႆႈ ႁဵတ်းႁႂ်ႈၼိူဝ်ႉၼင်သဝ်ႈမွင်၊ ဢမ်ႇၸႂ်လမ်ငၢႆႈ ႁဵတ်းႁႂ်ႈၼိူဝ်ႉၼင်ၶၢဝ်သႂ်။ သီႇ၊ ၶီႈၶႂၢႆ ႁဵတ်းႁႂ်ႈမီးဢမ်ႇၼၢတ်ႈဢေႇ၊ ဢမ်ႇၶီႈၶႂၢႆ ႁဵတ်းႁႂ်ႈမီးဢမ်ႇၼၢတ်ႈၼမ်။ ႁႃႈ၊ ဢမ်ႇမေႃယိုၼ်ႈလူႇတၢၼ်း ႁဵတ်းႁႂ်ႈမီးဢုၵ်ႉၸႃႇငိုၼ်းၶမ်းဢေႇ၊ မေႃယိုၼ်ႈလူႇတၢၼ်း ႁဵတ်းႁႂ်ႈမီးဢုၵ်ႉၸႃႇငိုၼ်းၶမ်းၼမ်။ ႁူၵ်း၊ ၶႃၵေႇ မေႃထၢင်ႇလဵၵ်ႉပိူၼ်ႈ ႁဵတ်းႁႂ်ႈၵိူတ်ႇၺႃးတီႈၸိူဝ်ႉၶိူဝ်းၸၼ်ႉတႅမ်ႇ၊ ဢမ်ႇၶႃၵေႇ မေႃဢူၼ်ႈၼွမ်းတူဝ် ႁဵတ်းႁႂ်ႈၵိူတ်ႇၺႃးတီႈၸိူဝ်ႉၶိူဝ်းၸၼ်ႉသုင်။ ဢမ်ႇႁဵၼ်းႁူႉထမ်ႇမ ႁဵတ်းႁႂ်ႈဢမ်ႇမီးပိင်ႇၺႃႇ၊ ၶတ်းၸႂ်ႁဵၼ်းႁူႉထမ်ႇမ ပဵၼ်ၵူၼ်းမီးပိင်ႇၺႃႇ။